မႂ်ႇသုင်ၶႃႈ တွင်ႈတၵ်ႉမႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်းသဵင်ႁဝ်းၶဝ် တင်းသဵင်ႈယူႇၶႃႈ။ မိူဝ်ႈၼႆႉမႅၼ်ႈယၢမ်းၼႂ်းဝၼ်းထီႉ 19 လိူၼ် 11 လွင်ႈ 13 ၶမ်ႈ ပီတႆး 2119 ၼီႈၼႆၶႃႈဢေႃႈ။ တီႈၼႂ်းတွၼ်ႈၼႆႉၵေႃႈ ၶႃႈမီးတင်းငဝ်းလၢႆးၶၢဝ်ႇငၢဝ်း လၢႆတီႈလၢႆတၢင်းသေ တေမႃးသိုပ်ႇတၢင်ႇထိုင်ၼႄပၼ် ပီႈၼွင်ႉၽူႈႁပ်ႉထွမ်ႇငိၼ်းသဵင်ႁဝ်းၶဝ်ၵႂႃႇယူႇၶႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇလူၺ်ႈလွင်ႈဝႃႈ မိၼ်းဢွင်ႇလၢႆႇလၢတ်ႈဝႃႈ တႃႇၽဝ်ႇၼမ်ႉၼေႇတူဝ်ႇ NCA လႆႈၼၼ်ႉလႄႈ တိုၼ်းဢမ်ႇယွမ်းႁပ်ႉႁႂ်ႈၸႄႈမိူင်းလႂ် ၽၢတ်ႇဢွၵ်ႇမိူင်းႁူမ်ႈတုမ်ၼႆၶႃႈဢေႃႈ။ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းႁူၵ်းၸုမ်း ပႃးတင်း KNU CNF ABSDF ၶဝ်ပိုၼ်ၽၢဝ်ႇဝႃႈ လိၵ်ႈၵိၼ်ၵႅၼ်ႇ NCA ၼၼ်ႉ လူႉလႅဝ်ၵႂႃႇယဝ်ႉၼႆလႄႈ မိၼ်းဢွင်ႇလၢႆႇလၢတ်ႈဝႃႈ ၼင်ႇႁိုဝ်တေၽဝ်ႇၼမ်ႉၼေႇတူဝ်ႇ NCA လႆႈၼၼ်ႉ ၸုမ်းယိပ်းၵွင်ႈၵၢင်ႇၵူႈၸုမ်းၸုမ်း ၸိူဝ်းလူင်းလၢႆးမိုဝ်းဝႆႉၼၼ်ႉ တေလႆႈၶဝ်ႈႁူမ်ႈၸွမ်းၼႆယဝ်ႉ။ ၼႂ်းဝၼ်းထီႉ 17 လိူၼ်ဢွၵ်ႇထူဝ်ႇပႃႇၼႆႉ ဝၼ်းၶွပ်ႈၶူပ်ႇ NCA တဵမ် 10 ပီၼၼ်ႉ မိၼ်းဢွင်ႇလၢႆႇလၢတ်ႈဝႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼင်ႇၼႆ မိူၼ်ၸိူင်ႉၼင်ႇ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းႁူၵ်းၸုမ်း KNU CNF PNLO ABSDF လႄႈ NMSP လႄႈတင်း LDU ၶဝ်ပိုၼ်ၽၢဝ်ႇ ၼႂ်းဝၼ်းထီႉ 13 လိူၼ်ဢွၵ်ႇထူဝ်ႇပႃႇ ပီ 2025 ၼႆႉဝႃႈ လိၵ်ႈၵိၼ်ၵႅၼ်ႇ NCA ၼၼ်ႉ လူႉလႅဝ်ၵႂႃႇယဝ်ႉၼႆသေတႃႉ မိၼ်းဢွင်ႇလၢႆႇတႄႉလၢတ်ႈဝႃႈ တေသိုပ်ႇၽဝ်ႇၼမ်ႉၼေႇတူဝ်ႇ NCA ၵႂႃႇ။ တႃႇတေၽဝ်ႇၼမ်ႉၼေႇတူဝ်ႇလႆႈၼၼ်ႉၵေႃႈ လူဝ်ႇလူင်ပွင်ၸိုင်ႈ ဢၼ်ၵူၼ်းမိူင်းလိူၵ်ႈတင်ႈၶိုၼ်ႈမႃး။ မိူဝ်ႈတေလူင်းလၢႆးမိုဝ်းၼၼ်ႉၵေႃႈ မီးလုတ်ႉတေႃႇ လူင်ပွင်ၸိုင်ႈ တပ်ႉမတေႃႇ ၸုမ်းပႃႇတီႇၵၢၼ်မိူင်းလႄႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ် ဢွၼ်ၵၼ်ၶဝ်ႈႁူမ်ႈလူင်းလၢႆးမိုဝ်းမႃးယူႇၼႆၶႃႈဢေႃႈ။ ၽၢႆႇၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ်သမ်ႉ ၸွမ်းသုၵ်ႉယုင်ႈၵဝ်း တပ်ႉမတေႃႇ ၽွင်းတိုၵ်ႉႁဵတ်းၵၢၼ်ဝၢၼ်ႈမိူင်းလႄႈ တုမ်ႉတိူဝ်ႉတေႃႇလွင်ႈငမ်းယဵၼ် ၼႂ်းတွၼ်ႈပၢင်လိူၵ်ႈတင်ႈၼႆႉၵေႃႈ လမ်ႇလွင်ႈလႄႈ ၼင်ႇႁိုဝ်ၵူႈပႃႇတီႇ တေမီးသုၼ်ႇၶဝ်ႈလိူၵ်ႈတင်ႈၵႂႃႇလႆႈလီၼၼ်ႉၵေႃႈ ၶႂ်ႈႁႂ်ႈၵူႈၽၢႆႇၽၢႆႇ ၶဝ်ႈႁူမ်ႈၸွႆႈထႅမ် သင်ဝႃႈလႆႈလူင်ပွင်ၸိုင်ႈမႃးယဝ်ႉၵေႃႈ ႁႂ်ႈသိုပ်ႇႁူမ်ႈၵၼ်ပွင်သၢင်ႈလွင်ႈငမ်းယဵၼ်ၵႂႃႇဝႃႈၼႆ။ သိုပ်ႇလၢတ်ႈဝႃႈ ဢဝ်လၵ်းမိူင်း 2008 သေ ပွင်သၢင်ႈ NCA လႆႈမိူဝ်ႈလဵဝ် ၶိုင်ၶမ်ႉမၼ်ႈၵႅၼ်ႇၶႅင်ဝႆႉယူႇ။ ၸိုင်ႈမိူင်းၸိူဝ်းၸႂ်ႉဝႆႉမူႇပိူင်တီႇမူဝ်ႇၶရေႇသီႇ ဝႃႈၼႆသေတႃႉ တိုၵ်ႉမူၼ်ႉမႄးႁႂ်ႈမၼ်းငၢမ်ႇမႅၼ်ႈတင်းၸိုင်ႈမိူင်းဝႆႉယူႇ။ ၶႂ်ႈႁႂ်ႈဢဝ်လွင်ႈဢၼ်မၼ်းထုၵ်ႇလီပဵၼ်ၼၼ်ႉ ပဵၼ်ယႂ်ႇလိူဝ်သေ လွင်ႈဢၼ်ၶႂ်ႈပဵၼ်ၼၼ်ႉၵႂႃႇ။ လွင်ႈဝႃႈတႃႇတေၽၢတ်ႇဢွၵ်ႇၸိုင်ႈမိူင်းၼၼ်ႉတႄႉၵေႃႈ တိုၼ်းဢမ်ႇႁပ်ႉၶၢမ်ႇ။ ၵူၺ်းၵႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းႁူၵ်းၸုမ်း မိူၼ်ၸိူင်ႉၼင်ႇ သိုၵ်းယၢင်းၽိူၵ်ႇ KNU သိုၵ်းၶႅင်ႇ CNF လႄႈ သိုၵ်းပဢူဝ်း PNLO ၸုမ်းလုၵ်ႈႁဵၼ်းမိူင်းမၢၼ်ႈပတ်းပိုၼ်ႉ ABSDF လႄႈ တပ်ႉသိုၵ်းမွၼ်းမႂ်ႇ NMSP လႄႈတင်း တပ်ႉသိုၵ်းလႃးႁူႇ LDU ၶဝ်တႄႉၵေႃႈ ပိုၼ်ၽၢဝ်ႇၼႂ်းဝၼ်းထီႉ 13 ၼႆႉဝႃႈ လိၵ်ႈၵိၼ်ၵႅၼ်ႇ NCA ၼၼ်ႉ လူႉလႅဝ်ၵႂႃႇယဝ်ႉဝႃႈၼႆ။ လိူဝ်သေၼၼ်ႉ လၢတ်ႈပႃးဝႃႈ သိုၵ်းမၢၼ်ႈဢမ်ႇမီးလွင်ႈတိုဝ်းၵမ်ႁဵတ်းၸွမ်းၼိူဝ် NCA ယႃႉလူႉၶေႃႈမၼ်ႈၵႅၼ်ႇမႃးလၢႆပွၵ်ႈလၢႆၵမ်း တီႉၺွပ်းပေႉၵိၼ်လူလၢႆၵူၼ်းမိူင်း ဢဝ်တပ်ႉၵၢင်ႁၢဝ်ပိုတ်းယိုဝ်းသႂ်ႇ တီႈယူႇတၼ်းသဝ်းၵူၼ်းမိူင်း လူႉလႅဝ်ၵူၼ်ႇပင်းလႄႈ ၵူၼ်းမိူင်းၵေႃႈလူႉတၢႆၸွမ်းတင်းၼမ်။ သိုၵ်းမၢၼ်ႈဢဝ် NCA ပဵၼ်ၼႃႈတိူဝ်ႈသေ ႁဵတ်းၵၢၼ်မႃးသေတႃႉ သိုၵ်းမၢၼ်ႈၶိုၼ်းပဵၼ်ၵေႃႉယႃႉလူႉၶေႃႈၵိၼ်ၵႅၼ်ႇလႄႈ NCA ၼၼ်ႉၵေႃႈ လႆႈလူႉလႅဝ်ၵႂႃႇယဝ်ႉ။ လိူဝ်သေၼၼ်ႉ ပၢင်လိူၵ်ႈတင်ႈ ဢၼ်တေၸတ်းႁဵတ်းတႂ်ႈလၵ်းမိူင်း 2008 ဢၼ်ပွမ်ၼၼ်ႉၵေႃႈ သိုၵ်းမၢၼ်ႈၶႂ်ႈၵုမ်းၵမ်ဝၢၼ်ႈမိူင်းပဵၼ်တၢင်းၵၢၼ်ၵႂႃႇၵူၺ်း။ ယွၼ်ႉပိူဝ်ႈၼၼ်လႄႈ တေဢမ်ႇၵႄႈၶႆလႆႈလွင်ႈယၢပ်ႇၽိုတ်ႇတႃႇၵူၼ်းမိူင်း ၶႅၼ်းႁဵတ်းႁႂ်ႈဝၢၼ်ႈမိူင်းသုၵ်ႉသၵ်ႉၵႂႃႇထႅင်ႈၵူၺ်းၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA ဢွၵ်ႇၶေႃႈပိုၼ်ၽၢဝ်ႇ ၼႂ်းဝၼ်းၶွပ်ႈၶူပ်ႇ လူင်းလၢႆးမိုဝ်း NCA တဵမ် 10 ပီၼၼ်ႉဝႃႈ ယွၼ်ႉပိူဝ်ႈၶွင်ႇသီႇသိုၵ်းမၢၼ်ႈၶဝ် ယိုတ်းဢႃႇၼႃႇဝၢၼ်ႈမိူင်းမႃးလႄႈ ၵၢၼ်ၽေႃႇၼမ်ႉၼေႇတူဝ်ႇ NCA ဢမ်ႇထိုင်တီႈမႃး၊ ၵၢၼ်ၵေႃႇသၢင်ႈလွင်ႈယုမ်ႇယမ်ၵၼ် ၼႂ်းၵႄႈသွင်ၽၢႆႇၵေႃႈ လႆႈလူႉလႅဝ် ဢမ်ႇႁဵတ်းသၢင်ႈလႆႈၸွမ်းၶေႃႈလႆႈၸႂ်သွင်ၽၢႆႇ။ လူင်ပွင်ၸိုင်ႈ တဵၵ်းႁႂ်ႈၸုမ်းၸၢဝ်းၶိူဝ်း မႅၵ်ႇၵွင်ႈလုၵ်ႉၽိုၼ်ႉၶဝ် ယူႇတႂ်ႈပိူင်ပိုင်းၸိုင်ႈမိူင်း 2008။ လူင်ပွင်ၸိုင်ႈ ဢမ်ႇမီးၵၢင်ၸႂ် တႃႇတေမူၼ်ႉမႄးလႅၵ်ႈလၢႆႈၸိုင်ႈမိူင်းတႄႉတႄႉ။ တပ်ႉမတေႃႇ ႁူပ်ႉယိုတ်းဢႃႇၼႃႇၸိုင်ႈမိူင်းလႄႈ ႁဵတ်းႁႂ်ႈၵၢၼ်ငမ်းယဵၼ် ၵိုတ်းယင်ႉၵႂႃႇပႅတ်ႈၼႆၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈမႃးသိုပ်ႇထွမ်ႇတူၺ်းထႅင်ႈ ငဝ်းလၢႆးၶၢဝ်ႇငၢဝ်း ၵဵဝ်ႇလူၺ်ႈလွင်ႈဝႃႈ ၶူဝ်တႃႈတေႉၼမ်ႉတူႈ ဢၼ်ၵၢႆႇၸူဝ်းသီႇပေႃႉလႄႈ ၼမ်ႉတူႈၺႃးမၢၵ်ႇသွတ်ႉ ယႃႉလူႉလႅဝ်ၵႂႃႇယဝ်ႉၼႆၶႃႈဢေႃႈ။ ၶူဝ်တႃႈတေႉ ဢၼ်ၵၢႆႇၸူးၸႄႈဝဵင်းသီႇပေႃႉလႄႈ ၸႄႈဝဵင်းၼမ်ႉတူႈ ၼႂ်းၸိုင်ႈတႆးပွတ်းႁွင်ႇၼႆႉ လႆႈထုၵ်ႇသိုၵ်းပလွင် TNLA ၶဝ် ဢဝ်မၢၵ်ႇသွတ်ႉ ယႃႉလူႉလႅဝ်ၵႂႃႇပႅတ်ႈ လႆႈႁူႉၼင်ႇၼႆ။ ယူႇတီႈသိုဝ်ႇၶၢဝ်ႇငဝ်းငုၼ်း တပ်ႉသိုၵ်း SSPP ဢွၵ်ႇဝႆႉဝႃႈ ၶူဝ်တႃႈတေႉ ဢၼ်ၵၢႆႇၸူးမႄႈၼမ်ႉတူႈ ဢၼ်ၵၢႆႇၸူးဝဵင်းသီႇပေႃႉလႄႈ ၼမ်ႉတူႈ ၼႃႈတီႈၸႄႈဝဵင်းမၢႆ 8 ၶွင်တပ်ႉသိုၵ်း SSPP ၼႂ်းၸိုင်ႈတႆးပွတ်းႁွင်ႇၼၼ်ႉ မိူဝ်ႈဝၼ်းထီႉ 17 ၼၼ်ႉ ၶၢဝ်းယၢမ်း 8 မူင်းပၢႆ ၵၢင်ၶမ်ႈၼႆႉ လႆႈထုၵ်ႇၺႃးမၢၵ်ႇသွတ်ႉ ပွႆႇမၢၵ်ႇယႃႉလူႉၵွႆၵႂႃႇသေ ၶူဝ်ၼႆႉၵူၼ်ႇပင်းၵႂႃႇ ပွတ်းတွၼ်ႈၵၢင်မၼ်းၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းဢၼ်ယူႇၼႂ်းပိုၼ်ႉတီႈလၢတ်ႈၼႄဝႃႈ ႁဝ်းၶႃႈလႆႈငိၼ်းသဵင်မၢၵ်ႇတႅၵ်ႇလင်ႁႅင်းၼႃႇ မွၵ်ႈႁႃႈၵမ်း ၵူၺ်းၵႃႈဝႃႈ ၶၢဝ်းယၢမ်းၼၼ်ႉ ႁိူဝ်းမိၼ်လႄႈ တရူၼ်းၵေႃႈ ဢမ်ႇႁၼ်မႃး။ တေႃႈလဵဝ် ၼႂ်းပိုၼ်ႉတီႈၼၼ်ႉ သိုၵ်း TNLA ၶဝ် ဢဝ်ႁိူဝ်းတေႃႉသူင်ႇ လတ်းၶၢမ်ႈၵႂႃႇမႃးဝႆႉ။ လိူဝ်ၼၼ်ႉၵေႃႈ ၼႂ်းဝၼ်းထီႉ 18 လိူၼ်ထူၼ်ႈ 10 ၼႆႉၶႃႈၼေႃႈ သိုၵ်းမၢၼ်ႈၽဵဝ်ႈပႅတ်ႈမၢၵ်ႇ ဢၼ်သိုၵ်း TNLA ၶဝ် ၽင်ဝႆႉၸွမ်းတပ်ႉၶၢမ်ႇတိုၵ်းလႄႈ ၸွမ်းၼႂ်းၶႄႇဝဵင်းသီႇပေႃႉၸိူဝ်းၼၼ်ႉၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ ဢမ်ႇၵႃး သိုၵ်းမၢၼ်ႈၼႆႉ ဝၢႆးသေသိမ်းလႆႈသီႇပေႃႉယဝ်ႉၵေႃႈ သိုပ်ႇထူဝ်းသိုၵ်း တီႈၼိူဝ်သဵၼ်ႈတၢင်းသီႇပေႃႉ ၼမ်ႉတူႈ ႁွတ်ႈထိုင်ဝႆႉတီႈတပ်ႉ ၶလယ 23 ၼၼ်ႉသေ တီႈတပ်ႉ ၶမယ 503 လႄႈ 504 တႄႉ သိုၵ်း TNLA ၶဝ် တိုၵ်ႉပၵ်းဝႆႉယူႇၼႆၶႃႈဢေႃႈ။ ယူႇတီႈသိုဝ်ႇၶၢဝ်ႇ သူၺ်ႇၽီႇမေႇ ဢွၵ်ႇၶၢဝ်ႇဝႆႉဝႃႈ ၼႂ်းဝၼ်းထီႉ 18 ၼႆႉ ၶွင်ႇသီႇသိုၵ်းမၢၼ်ႈၶဝ် သိုပ်ႇထူဝ်းသိုၵ်း မုင်ႈၼႃႈၸူးၼမ်ႉတူႈ ႁွတ်ႈထိုင်တီႈၼိူဝ်သဵၼ်ႈတၢင်း သီႇပေႃႉ ၼမ်ႉတူႈ တီႈတပ်ႉ ၶလယ 23 ၼၼ်ႉသေ ၽၢႆႇ TNLA ၵေႃႈ ပၵ်းသဝ်းယူႇဝႆႉတီႈ 503 လႄႈ 504 ၼၼ်ႉသေ ႁဵတ်းတပ်ႉၶၢမ်ႇတိုၵ်းၶဝ်ဝႆႉၼၼ်ႉၼႃ လႄႈ ပႂ်ႉႁပ်ႉတိုၵ်း ၶွင်ႇသီႇသိုၵ်းမၢၼ်ႈယူႇ ၼႆၶႃႈဢေႃႈ။ ၶွင်ႇသီႇသိုၵ်းမၢၼ်ႈၼႆႉ တႄႇၸႃႉထူဝ်းသိုၵ်း မိူဝ်ႈဝၼ်းထီႉ 1 လိူၼ်ထူၼ်ႈ 10 ပီ 2025 ၼႆႉသေ ထိုင်မႃးၼႂ်းဝၼ်းထီႉ 18 လိူၼ်ထူၼ်ႈ 10 ပီ 2025 ၼႆႉ သိမ်းဢဝ်လႆႈ ဝဵင်းသီႇပေႃႉ လီငၢမ်းသေ တမ်းပိူင်ဢုပ်ႉပိူင်ႇၶဝ် ၵုမ်းၵမ်ဝႆႉယဝ်ႉ ၼႆၶႃႈ။ ဝဵင်းသီႇပေႃႉ သိုၵ်းလွႆ TNLA ၶဝ် ၵုမ်းၵမ်ဝႆႉ ၸူဝ်ႈၶၢဝ်းၼၼ်ႉ မိူၼ်ၸိူင်ႉၼင်ႇ ၸွမ်းပၢၼ်ႇလႄႈ ၸွမ်းႁူင်းယႃ ၸိူဝ်းၼႆႉၵေႃႈ သိုၵ်းလွႆ TNLA ၶဝ် ဢဝ်ႁဵတ်းတပ်ႉပၢင်သဝ်းၶဝ် ပၵ်းသဝ်းယူႇဝႆႉလႄႈ သမ်ႉပေႃးလူႉလႅဝ်ၵႂႃႇမူတ်း ၼႆၶႃႈဢေႃႈ။ လူၵ်ႉလႆႈၼႆသေ ႁဝ်းၶႃႈ ၶိုၼ်းမႃးသိုပ်ႇထွမ်ႇတူၺ်းထႅင်ႈ ငဝ်းလၢႆးၶၢဝ်ႇငၢဝ်း ၵဵဝ်ႇလူၺ်ႈလွင်ႈဝႃႈ မိူင်းၵူဝ်းရီးယႃးၸၢၼ်း သူင်ႇၸုမ်းၸွႆႈထႅမ် မႃးၸွႆႈထႅမ်ၵူၼ်းမိူင်းၶဝ် ဢၼ်ထုၵ်ႇလွၵ်ႇလႅၼ်မႃး ႁဵတ်းၵၢၼ်ၵျႃးၽႅၼ်ႉ ဢမ်ႇၼၼ်ၵေႃႈ ၶေႃးသဵၼ်ႇတိူဝ်ႇ တီႈၼႂ်းမိူင်းၵမ်ႇပေႃးတီးယႃး ၼႆၶႃႈဢေႃႈ။ သိုဝ်ႇၶၢဝ်ႇ ၵူဝ်းရီးယႃးၸၢၼ်း ႁၢႆးငၢၼ်းဝႃႈ ၸဝ်ႈၼႃႈတီႈၽၢႆႇပလိၵ်ႈ ၸုမ်းၶိုၵ်ႉတွၼ်း ၵူဝ်းရီးယႃးၸၢၼ်း သူင်ႇတူဝ်တႅၼ်း ၶဝ်ႈၵႂႃႇၵူတ်ႇၸႅတ်ႈ တူဝ်တၢႆလုၵ်ႈႁဵၼ်း ဢၼ်ထုၵ်ႇၶႃႈႁႅမ်တၢႆ ၼႂ်းမိူင်းၵမ်ႇပေႃးတီးယႃး တေၸွပ်ႇႁႃတူၺ်း လွင်ႈၵၢၼ်တၢႆမၼ်း ပဵၼ်ႁိုဝ်မီးႁိုဝ် တၢႆယွၼ်ႉသင် ဢၼ်ထုၵ်ႇၸုမ်းၵျႃးၽႅၼ်ႉ ၼႂ်းၵမ်ႇပေႃးတီးယႃးၶဝ် ႁႅမ်တၢႆၼၼ်ႉ ၼႆၶႃႈဢေႃႈ။ ၸဝ်ႈၼႃႈတီႈၽၢႆႇပလိၵ်ႈ ၸုမ်းၶိုၵ်ႉတွၼ်း ၼႂ်းၸႄႈဝဵင်းၶယွင်းပူး လႆႈဢွၵ်ႇၶၢဝ်းတၢင်းမႃး မိူင်းၵမ်ႇပေႃးတီးယႃး ပိူဝ်ႈတႃႇႁူမ်ႈၵၼ်တူၺ်းၸွမ်း လၢႆးၸႅတ်ႈသေလႄႈ ၵူတ်ႇထတ်းတူၺ်း လွင်ႈၵၢၼ်တၢႆ လွင်ႈၶႃႈႁႅမ်တၢႆ လႄႈ ႁွႆးမၢတ်ႇၸဵပ်း ၸိူဝ်းၼႆႉ။ လုၵ်ႈႁဵၼ်းၵေႃႉဢၼ်တၢႆၼၼ်ႉ လႆႈထူပ်းႁၼ်ၶၢပ်ႈတူဝ်တၢႆ ၼႂ်းဝၼ်းထီႉ 8 လိူၼ်ထူၼ်ႈ 8 ပီ 2025 တီႈႁိမ်းတိၼ်လွႆပူဝ်းၵူဝ်း ၸႄႈဝဵင်းၵမ်ႇပွတ်ႇ ပဵၼ်ပိုၼ်ႉတီႈၸုမ်းၶေႃးသဵၼ်ႇတိူဝ်ႇ လွၵ်ႇလႅၼ်မႃးႁဵတ်းၵၢၼ်လႅၼ်ငိုၼ်းၼိူဝ်ဢွၼ်ႇလၢႆး ဢမ်ႇၼၼ်ၵေႃႈ ဢၼ်ႁွင်ႉဝႃႈ ၸုမ်းၵျႃးၽႅၼ်ႉၼၼ်ႉ ၼႆၶႃႈဢေႃႈ။ ၶၢဝ်ႇမိူင်းၵူဝ်းရီးယႃးၸၢၼ်း ႁၢႆးငၢၼ်းဝႃႈ လႆႈလၢတ်ႈပၼ်ၵူၼ်းတၢင်းႁိူၼ်း လႆႈႁူႉၶၢဝ်ႇ မိူဝ်ႈဝၼ်းဢႃးတိတ်ႉပူၼ်ႉမႃးၼႆႉ။ ဝၢႆးသေ ၵူဝ်းရီးယႃးၸၢၼ်း ပိုၼ်ၽၢဝ်ႇသဵင်ၶႅင် သူင်ႇၸဝ်ႈၼႃႈတီႈ ၶဝ်ႈမႃးၼႂ်းမိူင်းၵမ်ႇပေႃးတီးယႃးယဝ်ႉ ၵမ်ႇပေႃးတီးယႃးၵေႃႈ ႁဵတ်းၵႅင်ႈပိုတ်ႇတူဝ်သေ ပိုၼ်ၽၢဝ်ႇတီႉၺွပ်း ၵူၼ်းမိူင်းၵူဝ်းရီးယႃးၸၢၼ်း 80 ၵေႃႉ သမ်ႉပႆႇဝႃႈ ၵူၼ်းမိူင်းၸိူဝ်းၼႆႉ ဢမ်ႇၶႂ်ႈမိူဝ်းၶိုၼ်းမိူင်းၶဝ် ၼႆၶႃႈဢေႃႈ။ မိူဝ်ႈၸႃႉမၼ်း ၽၢႆႇၼွၵ်ႈမိူင်း မိူင်းၵူဝ်းရီးယႃးၸၢၼ်းၶဝ် ပိုၼ်ၽၢဝ်ႇဝႃႈ မီးၵူၼ်းၼႂ်းမိူင်းၵူဝ်းရီးယႃးၸၢၼ်း မႃးႁၢႆတူဝ်ၼႂ်းမိူင်းၵမ်ႇပေႃးတီးယႃး ဢမ်ႇယွမ်း 80 ၵေႃႉ။ ၵဵဝ်ႇလူၺ်ႈလွင်ႈၼႆႉသေ ယွၼ်ႉပိူဝ်ႈထုၵ်ႇမၢႆႁူဝ် သူင်ႇၸဝ်ႈၼႃႈတီႈ ၶဝ်ႈမႃးၼႂ်းမိူင်းၵမ်ႇပေႃးတီးယႃး ၵမ်းသိုဝ်ႈလႄႈ ၽၢႆႇမိူင်းၵမ်ႇပေႃးတီးယႃး ၶိုၼ်းဢွၵ်ႇမႃးပိုၼ်ၽၢဝ်ႇ ၼႂ်းဝၼ်းထီႉ 14 လိူၼ်ထူၼ်ႈ 9 ၼႆႉဝႃႈ ၽၢႆႇပလိၵ်ႈတမ်ႇၼူတ်ႇ လႆႈၵူတ်ႇထတ်းတီႉၺွပ်းလႆႈ ၵူၼ်းမိူင်းၵူဝ်းရီးယႃးၸၢၼ်း 80 ၵေႃႉ ဢၼ်ႁၢႆတူဝ်ၼၼ်ႉယဝ်ႉသေ ပၼ်ၶေႃႈဢၢင်ႈဝႃႈ ၵူၼ်းမိူင်းၸိူဝ်းၼႆႉ ဢမ်ႇၶႂ်ႈပွၵ်ႈမိူဝ်းၶိုၼ်းမိူင်းၶဝ်။ မိူဝ်ႈဢွၼ်တၢင်းၵေႃႈ မိူင်းၵူဝ်းရီးယႃးၸၢၼ်းၼႆႉ လႆႈယွၼ်းတၢင်းၸွႆႈထႅမ် တီႈမိူင်းၵမ်ႇပေႃးတီးယႃး ႁႂ်ႈၸွႆႈႁႃပၼ် ၵူၼ်းမိူင်းၸိူဝ်းဢၼ်ႁၢႆလၢႆဝႆႉၼၼ်ႉ 80 ၵေႃႉ ၵူၺ်းၵႃႈဝႃႈ ၶဝ်ဢမ်ႇသူၼ်ၸႂ် ဢမ်ႇသႂ်ႇၸႂ်လႄႈ မိူင်းၵူဝ်းရီးယႃးၸၢၼ်း လႆႈသူင်ႇတူဝ်တႅၼ်း ၽၢႆႇပလိၵ်ႈ ၸုမ်းၶိုၵ်ႉတွၼ်းၶဝ်သေ ၶဝ်ႈမႃးလႄႈ ၶဝ်ၸင်ႇလႆႈၵႂႃႇဢဝ်တူဝ်ၵူၼ်း 80 ၵေႃႉၼၼ်ႉ ဢွၵ်ႇမႃးၼႄ ၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ ပွင်ႇဝႃႈ လူင်ပွင်ၸိုင်ႈမိူင်းၵမ်ႇပေႃးတီးယႃး လႄႈ ၸုမ်းၵျႃးၽႅၼ်ႉၶဝ်ၼႆႉ ႁူႉႁၼ်ၵၼ်သေ ၸင်ႇလႆႈဢွၵ်ႇမႃးငၢႆႈငၢႆႈ ၸိူင်ႉၼင်ႇၼႆ ၼႆၶႃႈ။ ၵဵဝ်ႇလူၺ်ႈလွင်ႈပၼ်ႁႃၸိူဝ်းၼႆႉသေ ၽၢႆႇၼွၵ်ႈမိူင်း မိူင်းၵူဝ်းရီးယႃးၸၢၼ်း ႁၢႆးငၢၼ်းထႅင်ႈဝႃႈ မိူဝ်ႈဢွၼ်တၢင်းၼႆႉ ၼႂ်းၵႄႈလိူၼ်ထူၼ်ႈ 1 လႄႈ တေႃႇထိုင်လိူၼ်ထူၼ်ႈ 8 ပီၼႆႉၵူၺ်း ၵူၼ်းမိူင်းၶဝ် ၶၢတ်ႇလွင်ႈၵပ်းသိုပ်ႇ ႁၢႆတူဝ်ၼႂ်းမိူင်းၵမ်ႇပေႃးတီးယႃးလႄႈ ထုၵ်ႇယွင်ႇလႅၼ်မႃးႁဵတ်းၵၢၼ်ၵျႃးၽႅၼ်ႉ ၵုမ်းၶင်တူဝ်ၼႂ်းၵမ်ႇပေႃးတီးယႃး ဢမ်ႇယွမ်း 330 ၵေႃႉ။ တင်းမူတ်းၼႆႉ တေမီး 260 ၶတီးသေ လႆႈပိၵ်ႉၶတီးၵႂႃႇယဝ်ႉ။ ယွၼ်ႉၼၼ်လႄႈ ၵိုတ်းထႅင်ႈ 80 ၵေႃႉၼႆႉသေ ၽၢႆႇပလိၵ်ႈမိူင်းၵူဝ်းရီးယႃးၸၢၼ်း လႆႈသူင်ႇတပ်ႉၶိုၵ်ႉတွၼ်းၶဝ် ၶဝ်ႈမႃးၼႂ်းမိူင်းၵမ်ႇပေႃးတီးယႃးသေ မႃးႁပ်ႉဢဝ်တူဝ်ၵူၼ်းၶဝ် ပွၵ်ႈမိူဝ်းၶိုၼ်း ၼႆၶႃႈဢေႃႈ။ လႆႈႁူႉဝႃႈ ၼႂ်းၵၢၼ်သူင်ႇတူဝ်ၵူၼ်းမိူင်း 80 ၵေႃႉ ပွၵ်ႈမိူဝ်းၶိုၼ်းၼႆႉ ၽၢႆႇမိူင်းၵူဝ်းရီးယႃးၸၢၼ်း လႆႈဢဝ်ၶိူင်ႈမိၼ် မႃးႁပ်ႉဢဝ်ၵူၼ်းမိူင်းၶဝ် တီႈဝၢင်းၶိူင်ႈမိၼ်ၼၼ်ႉသေ မိူဝ်းထိုင်တီႈမိူင်းၵူဝ်းရီးယႃးၸၢၼ်းယဝ်ႉ လီငၢမ်း ၼႆၶႃႈဢေႃႈ။ ၵူၼ်းၼႂ်း 80 ၵေႃႉ ဢၼ်ထုၵ်ႇယွင်ႇလႅၼ်မႃးႁဵတ်းၵၢၼ်လႅၼ်ငိုၼ်းၼိူဝ်ဢွၼ်ႇလၢႆးၼႆႉတႄႉၵေႃႈ ၽၢႆႇတၢင်းပလိၵ်ႈမိူင်းၵူဝ်းရီးယႃးၸၢၼ်းၶဝ် တေၵူတ်ႇၸႅတ်ႈႁႃငဝ်ႈငုၼ်းမၼ်းသေ သိုပ်ႇပိုၼ်ၽၢဝ်ႇၵႂႃႇထႅင်ႈ လၢတ်ႈၼႄၸိူင်ႉၼင်ႇၼႆၶႃႈဢေႃႈ။ ဢမ်ႇၵွမ်ႉၵႃႈၵူၼ်းမိူင်းၵူဝ်းရီးယႃးၵူၺ်းၶႃႈၼေႃႈ ဢၼ်ထုၵ်ႇယွင်ႇလႅၼ်မႃးႁဵတ်းၵၢၼ်လႅၼ်ငိုၼ်းၼိူဝ်ဢွၼ်ႇလၢႆး တီႈမိူင်းၵမ်ႇပေႃးတီးယႃးၼႆႉ မီးထႅင်ႈလၢႆလၢႆၸၢဝ်းၶိူဝ်း ဢမ်ႇဝႃႈတေပဵၼ်ၸၢဝ်းထႆး မၢၼ်ႈ လၢဝ်း ၽီႇလိပ်ႉပိၼ်း ၸႃႉၵႂႃႇၸိူဝ်းၼႆႉၵေႃႈ မီးထႅင်ႈတင်းၼမ် ၼႆၶႃႈဢေႃႈ။ ဢၼ်ပဵၼ်ႁူဝ်ၼႃႈလူင်မၼ်းတႄႉၵေႃႈ တေပဵၼ်ၸၢဝ်းၶိူဝ်းၶႄႇ ၼႆၶႃႈဢေႃႈ။ ၼႆႉၵေႃႈ ႁဵတ်းႁႂ်ႈဝႃႈ ၵူၼ်းၶဝ်တၢႆၵေႃႉလဵဝ်ၵူၺ်း ၶဝ်ဢဝ်ႁႅင်းသိုၵ်းသေ ၶဝ်ႈမႃးထိုင်ၼႂ်းမိူင်းၵမ်ႇပေႃးတီးယႃး ၵမ်းလဵဝ် ၼႆၶႃႈဢေႃႈ။